မႃးယဝ်ႉ ၶေႃႈထီႉၼိုင်ႈ မႃးယဝ်ႉ ၶေႃႈထီႉၼိုင်ႈ မႃးၶေႃႈထီႉသွင် မႃးၶေႃႈထီႉသၢမ် မႃးၶေႃႈထီႉသီႇ မႃးယဝ်ႉ 10 မႃးယဝ်ႉ 20 22 မႃးယဝ်ႉ 30 32 မႃးယဝ်ႉ မႃးယဝ်ႉ မႃးယဝ်ႉၶႃႈ တႆးၵေႃႉမႃးၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ 700 700ၵေႃႉ။ တႆးၵေႃႉတင်း ၼႂ်းၶိူင်ႈၼႆႉမီး 5000 မိူဝ်ႈလဵဝ်ၼႆႉ ၶဝ်ႈမႃးတူၺ်း 1200ၵေႃႉ 1300ၵေႃႉ။ မႃးႁဵင်ပၢႆၼေႃႈ။ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁူပ်ႉထူပ်းၶၢဝ်ႇ သြႃႇၶူးမိူင်းလီ ယူႇမိူင်းၵဵင်းမႆႇ ၼႂ်းဝၼ်းထီႉ 4 9 လိူၼ် 2018 ၶႃႈၼေႃႈ။ ၶၢဝ်းယၢမ်းၵေႃႈ 9 မူင်း 30 မိၼိတ်ႉ တေႃႇထိုင် 10 မူင်းၼေႃႈ။ မိူဝ်ႈၼႆႉၵေႃႈ ပိူဝ်ႈမႃးလိုၵ်ႉလႄႈ မႃးၵမ်းဢွၼ်ႇ ဢွၵ်ႇမႃး လၢတ်ႈတေႃႇၵၼ် ၵွပ်ႈပိူဝ်ႈဝႃႈ မၼ်းဢယေးယႂ်ႇ ပုၼ်ႈတႃႇပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈလႆႈၸႂ်ႉမၢႆၽူင်းဢၼ်လီ ႁႂ်ႈလႆႈၸႂ်ႉမၢႆၸၢၵ်ႈလၢတ်ႈဢၼ်လီ ၵူႈၵေႃႉၵူႈၵူၼ်း ႁႂ်ႈပဵၼ်ၵူၼ်းမီး ၼႃႇ ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈမီးငိုၼ်းမီးၶမ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ပေႃးႁဵတ်းမႅၼ်ႈမဵဝ်းမၼ်း ပဵၼ်သထေးၵမ်းလဵဝ်။ ပေႃးသဵၼ်ႈတၢင်းမၼ်းမႅၼ်ႈၼႆ ပဵၼ်သထေးၵမ်းလဵဝ်။ မီးပီႈၼွင်ႉတႆး သွင်ၵေႃႉၽူဝ်မေး ၶဝ်ႁဵတ်းႁုင်ၶဝ်ႈႁုင်ၽၵ်းၶၢႆၼႃႇ။ ႁုင်ၶဝ်ႈႁုင်ၽၵ်းႁႂ်ႈၶၢႆၼႆႉ မိူဝ်ႈလဵဝ်ၼႆႉ ၶဝ်ၶၢႆမႃး 8 ပီဢႃႉ၊ ပီထီႉ 8 ဢႃႉ။ ၶဝ်ၶၢႆတီႈမိူင်းၵဵင်းမႆႇၼႆႉ ၶဝ်ဝႃႈ ဝၼ်းၼိုင်ႈၼႆႉၼႃႇ ဝၼ်းၼိုင်ႈၼႆႉ ၶဝ်လႆႈ 20,000 ငိုၼ်းထႆးၼႃႇ 1 ဝၼ်းၼႆႉ ႁုင်ၽၵ်းၶၢႆ ႁုင်ၶဝ်ႈၶၢႆၼႃႇ 1 ဝၼ်း 1 ဝၼ်းၼႆႉ ၶဝ်လႆႈ ၶဝ်လၢတ်ႈ 20,000 ပေႃးဝႃႈ မၢင်ဝၼ်းၵေႃႈဢမ်ႇၵႃး မၢင်ဝၼ်းၵေႃႈလႆႈ 30,000 40,000 ၵေႃႈမီး။ ၵူၺ်းၵႃႈ ပေႃး 20,000 လႆႈ လႆႈၵူႈဝၼ်း။ ႁဵတ်းသင်လႆႈၵူႈဝၼ်းၼႆၵေႃႈ တီႈၶဝ်ၵႂႃႇၶၢႆၼၼ်ႉ ၵူၼ်းဢၼ်မႃးသိုဝ်ႉၵိၼ်ၼၼ်ႉ တင်ႈတႄႇၶဝ်ၶၢႆမႃးၼႆႉ မၼ်းၼမ်ၶိုၼ်ႈၵူႈဝၼ်းၵူႈဝၼ်းဢႃႉ။ ၶဝ်ၶၢႆတီႈလဵဝ်ၵူၺ်း ၶၢဝ်းတၢင်း 8 ပီ မီးလုၵ်ႈၼွင်ႉ ၵူၼ်းမႃးၸွႆႈၶဝ် ပဵၼ်တႆးၼမ်ဝႃႈၼမ်ဢႃႉ ႁုင်ၶဝ်ႈႁုင်ၽၵ်းၶၢႆၶႃႈ။ ပေႃးႁဵတ်းမႅၼ်ႈမဵဝ်းမၼ်းၼႆႉ ပဵၼ်သထေးၵမ်းလဵဝ်။ လၢႆးႁဵတ်းလၢႆးသၢင်ႈ ပေႃးႁဝ်းတေႁဵတ်းသင်ၼႆ ႁဝ်းယႃႇပေတိူင်ႇပၢင်ႇပိူၼ်ႈ။ ပေႃးႁဝ်းတိူင်ႇပၢင်ႇပိူၼ်ႈ မၼ်းပဵၼ်ၸႂ်ပိူၼ်ႈ ပဵၼ်ၸႂ်ပိူၼ်ႈထူၺ်ႈ ပဵၼ်တၢင်းဝူၼ်ႉပိူၼ်ႈ ပဵၼ်တၢင်းႁူႉပိူၼ်ႈ ပေႃးႁဝ်းတိူင်ႇပၢင်ႇပိူၼ်ႈ။ ပေႃးႁဝ်းတေႁဵတ်းသင် ႁဝ်းယႃႇပေတိူင်ႇပၢင်ႇၽႂ်သေၵေႃႉ။ ပေႃးႁဝ်းဝူၼ်ႉဝႃႈ ၸႂ်ႈယဝ်ႉ ၸိုဝ်ႈယဝ်ႉ မႅၼ်ႈတႄႉယဝ်ႉၼႆ ပေႃးႁဝ်းဝူၼ်ႉလႆႈ ႁဵတ်းၵမ်းလဵဝ် ၼၼ်ႉၼႃႇ ပိူၼ်ႈႁွင်ႉဝႃႈ တူဝ်ႁဝ်း ၸႂ်ႁဝ်း တၢင်းယိူင်းဢၢၼ်းႁဝ်း ႁႂ်ႈႁဵတ်းႁႂ်ႈမႅၼ်ႈမဵဝ်းၼႃႇ ႁဵတ်းႁႂ်ႈမႅၼ်ႈမဵဝ်း ၵၢၼ်လႅၵ်ႈလၢႆႈ တၢင်းႁဵတ်းတူဝ်ၵဝ်ႇ ၵၢၼ်လႅၵ်ႈလၢႆႈ ထၢတ်ႈၸႂ်တူဝ်ၵဝ်ႇ ၵၢၼ်လႅၵ်ႈလၢႆႈ ပၢႆးဝူၼ်ႉတူဝ်ၵဝ်ႇ တၢင်းႁဵတ်းတူဝ်ၵဝ်ႇ တၢင်းယၢမ်ႈတူဝ်ၵဝ်ႇ ၵူႈပိူင်ပိူင်ၼႆႉ ပေႃးပိူၼ်ႈႁဵတ်းပၼ်ၼႆ မၼ်းပဵၼ်ၸႂ်ပိူၼ်ႈ မၼ်းပဵၼ်ဢၵျၢင်ႉပိူၼ်ႈ မၼ်းပဵၼ်တၢင်းလူဝ်ႇပိူၼ်ႈၵူၺ်း ပေႃးပိူၼ်ႈႁဵတ်းပၼ်။ ပေႃးႁဝ်းႁဵတ်းၵူၺ်းႁဝ်း ဝူၼ်ႉၵူၺ်းႁဝ်း လၢတ်ႈၵူၺ်းႁဝ်း တတ်းၸႂ်ၵူၺ်းႁဝ်း တႅပ်းတတ်းၸႂ်ၵူၺ်းႁဝ်း ႁဵတ်းၵူၺ်းႁဝ်း ၼၼ်ႉၼႃႇ ပဵၼ်တၢင်းယိူင်းဢၢၼ်းႁဝ်း ပဵၼ်တၢင်းမုင်ႈမွင်းႁဝ်း ပဵၼ်တၢင်းလူဝ်ႇႁဝ်း။ ႁဝ်းမႃးလၢတ်ႈလွင်ႈမၢႆၽူင်း။ မၢႆၽူင်းၼႆႉ ပေႃးၵူၼ်းမီးဝူတ်ႈၼႆႉ ၶဝ်ဢမ်ႇပဵၼ်ႇ၊ ပေႃးၵူၼ်းမီးဝူတ်ႈၼႆႉ ၶဝ်ဢမ်ႇလႅၵ်ႈ၊ ပေႃးၵူၼ်းဢၼ်လူဝ်ႇၶၢမ်ႇဝူတ်ႈၼၼ်ႉ ၶဝ်လူဝ်ႇလႆႈၶၢမ်ႇဝူတ်ႈၶဝ်တိၵ်းတိၵ်းဢႃႈ။ ပေႃးၵူၼ်းဢၼ်မီးဝူတ်ႈလူဝ်ႇလႆႈၶၢမ်ႇၼၼ်ႉ ၶၢမ်ႇတိၵ်း ၶၢမ်ႇလူဝ်ႇၶၢမ်ႇထႅင်ႈ ဝူတ်ႈမၼ်းပႆႇပေႉ။ ႁဝ်းၶႃႈလၢတ်ႈဝႃႈ လႅၵ်ႈႁႂ်ႈလႄႈၼႆ ၶဝ်ၵေႃႈဢမ်ႇယွမ်းလႅၵ်ႈ။ ပေႃးဢမ်ႇလႅၵ်ႈၼၼ်ႉ ပွင်ႇဝႃႈ ၵူၼ်းၸိူဝ်းၼၼ်ႉ ၶဝ်ပဵၼ်ၵူၼ်းမီးဝူတ်ႈ ဝူတ်ႈၼႃၼႃႇ။ ၵူၼ်းဝူတ်ႈၼႃၼႆႉ ႁဝ်းၶႃႈလၢတ်ႈၵေႃႈ ၶဝ်ဢမ်ႇဢဝ်၊ ႁဝ်းၶႃႈလၢတ်ႈၵေႃႈ ၶဝ်ဢမ်ႇထွမ်ႇ။ ၵူၼ်းဝူတ်ႈၼႃၼၼ်ႉ မိူၼ်ၼင်ႇ မုၼ်ၸဝ်ႈႁေႃးတြႃးၼၼ်ႉ၊ မုၼ်ၸဝ်ႈႁေႃးတြႃး ႁေႃးယူႇႁင်းၵူၺ်း မၼ်းဢမ်ႇထွမ်ႇ မၼ်းဢမ်ႇၶဝ်ႈၸႂ်မၼ်း မၼ်းဢမ်ႇပွင်ႇၸႂ် မၼ်းဢမ်ႇႁဵတ်းၸွမ်း။ ယိၼ်းလႆႈယိၼ်းယူႇ တႄႇမၼ်းဢမ်ႇႁဵတ်းၸွမ်း မၼ်းဢမ်ႇဢဝ်ၸႂ်သႂ်ႇ မၼ်းဢမ်ႇဢဝ်သႂ်ႇၸႂ်မၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈႁွင်ႉဝႃႈ ၵူၼ်းမီးဝူတ်ႈ။ မၢႆၽူင်းၼႆႉ ပေႃးႁဝ်းၶႃႈဝႃႈ လႅၵ်ႈႁႂ်ႈၼႃႇ မၼ်းဢမ်ႇလီၼႆ သူၸဝ်ႈလူဝ်ႇလႅၵ်ႈႁႂ်ႈဢႃႈ။ ပေႃးသူၸဝ်ႈလႅၵ်ႈဢႃႈ သူၸဝ်ႈတေလႆႈၶျၢမ်းသႃႇ တႄႉတႄႉၵမ်းလဵဝ်ၼႃႇ။ ပေႃးသူၸဝ်ႈဢမ်ႇလႅၵ်ႈၼႆ ပွင်ႇဝႃႈ သူၸဝ်ႈမီးဝူတ်ႈ ဝူတ်ႈမၼ်းပႆႇပေႉ လူဝ်ႇလႆႈၶၢမ်ႇဝူတ်ႈထႅင်ႈ လူဝ်ႇလႆႈႁိူဝ်ႉထႅင်ႈ လူဝ်ႇလႆႈတုၵ်ႉၶထႅင်ႈၼႃႇ ၵႂႃႇပီယၢဝ်းၶၢဝ်းႁိုင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝူတ်ႈမၼ်းပေႉ ၸင်ႇဝႃႈ သူၸဝ်ႈဢမ်ႇလႅၵ်ႈ။ ပေႃးပဵၼ်ၵူၼ်းတီႈဢမ်ႇမီးဝူတ်ႈၼၼ်ႉ မၼ်းၵေႃႈလႅၵ်ႈယဝ်ႉၼႃႇ မၼ်းၵေႃႈလႅၵ်ႈယဝ်ႉ။ ပေႃးပဵၼ်ၵူၼ်းဢမ်ႇမီးဝူတ်ႈၼႆ လႅၵ်ႈယဝ်ႉ။ ၵူၼ်းမီးဝူတ်ႈၼႆႉ ပိူၼ်ႈႁွင်ႉၵေႃႈ မၼ်းဢမ်ႇၵႂႃႇ၊ ပိူၼ်ႈၸူဝ်းၵေႃႈ မၼ်းဢမ်ႇၵႂႃႇ၊ ပိူၼ်ႈလၢတ်ႈၵေႃႈ မၼ်းဢမ်ႇယုမ်ႇ၊ ပိူၼ်ႈၼႄၵေႃႈ မၼ်းဢမ်ႇတူၺ်း၊ ပိူၼ်ႈၸႂ်ႉၵေႃႈ မၼ်းဢမ်ႇႁဵတ်း။ ၵူၼ်းမီးဝူတ်ႈၼႆႉ ဝူတ်ႈမၼ်းပႆႇပေႉ။ ပေႃးဝႃႈဝူတ်ႈပေႉယဝ်ႉၼႆတႄႉ ပေႃးပိူၼ်ႈလၢတ်ႈဝႃႈ လီဢိူဝ်ႈၼႆၵေႃႈ ႁဵတ်းၵမ်းလဵဝ်ဢႃႈ။ မုၼ်ၸဝ်ႈႁေႃးတြႃးၼၼ်ႉ မုၼ်ၸဝ်ႈဝႃႈ ၵျၢင်ႉလီ ၵမ်လီ ၵမ်သိၼ်ၵမ်ထမ်း ၵႆႉလူႇၵႆႉတၢၼ်း ၵႆႉထွမ်ႇတြႃး ဝႆႉၸႂ်လီၸႂ်မျၢတ်ႈ ဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ် မီးမဵတ်ႉတႃႇႁၵ်ႉသတ်ႉတဝႃႇ ၽီသၢင်သတ်းၵူၼ်း တူဝ်သတ်းတတ်းမႅင်းတင်းသဵင်ႈ။ မုၼ်ၸဝ်ႈႁေႃးတြႃးဝႃႈၸိူင်ႉၼၼ်။ ပေႃးၵူၼ်းဢၼ်မီးတြႃးယူႇၼႂ်းၸႂ်ၼႆႉ ၶဝ်လႆႈတြႃးၵႂႃႇၵမ်းလဵဝ်ဢႃႈ။ ဢေႃႈ ဢမ်ႇလူဝ်ႇဢဝ်တၢႆတူဝ်သတ်းတတ်းမႅင်းၼႃႇ၊ လူဝ်ႇလႆႈမီးမဵတ်ႉတႃႇၵရုၼႃႇ။ မဵတ်ႉတႃႇၼၼ်ႉႁၵ်ႉ ၵရုၼႃႇၼၼ်ႉဢဵတ်းလူ၊ ႁၵ်ႉႁႄလႄႈဢဵတ်းလူ တူဝ်သတ်းတတ်းမႅင်း ၵူႈမဵဝ်းၵူႈမဵဝ်း ၼၼ်ႉၼႃႇ ၶဝ်မီးတြႃးဝႆႉ။ ပေႃးၵူၼ်းမီးတြႃးၼႆႉ ပေႃးထွမ်ႇတြႃးၵေႃႈ လႆႈတြႃးငၢႆႈ။ ပေႃးၵူၼ်းမီးၵုသူဝ်ႇ ၵႂႃႇထိုင်ၵျွင်းၵေႃႈ ထွမ်ႇတြႃးလႆႈပွင်ႇၸႂ် လႅင်းၸႂ်။ ပေႃးၵူၼ်းဝူတ်ႈၼႃၼၼ်ႉ ၵျွင်းၵေႃႈဢမ်ႇၶႂ်ႈၵႂႃႇ။ ပေႃးၵႂႃႇၵျွင်းၵေႃႈ ပိူၼ်ႈႁေႃးသင် မၼ်းၵေႃႈယိၼ်းယူႇ မၼ်းဢမ်ႇတွင်းၼႃႇ။ မႂ်ႇသုင်ၶႃႈ ပီႈၼွင်ႉထၢမ်မႃး ႁဝ်းၶႃႈႁၼ်ယူႇ တႄႇဝႃႈ ႁဝ်းၶႃႈဢမ်ႇလႆႈလၢတ်ႈပၼ် တႄႇဝႃႈ ၶႅမ်ႉၵူႈၵေႃႉၶႃႈ။ ဢၼ်ၸဝ်ႈသူၸဝ်ႈထၢမ်မႃး ၶမ်ႈၼႆႉ ၶႅမ်ႉၵူႈၵေႃႉၼႃႇ။ တူၺ်းၶေႃႈထီႉၼိုင်ႈၵွၼ်ႇၼေႃႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ဢၼ်ထၢမ်မႃးမိူဝ်ႈၵီႈၼေႃႈ။ 098 987 789 345 ၼႃႇ။ ဢၼ်ၼႆႉၵေႃႈ ၶႅမ်ႉယဝ်ႉ လီယဝ်ႉၼႃႇ။ ၶေႃႈထီႉသွင် 063 991 4192 ဢၼ်ၼႆႉၵေႃႈ ၶႅမ်ႉယဝ်ႉၶႃႈၼႃႇ။ ၶႅမ်ႉတႄႉတႄႉ ၶႅမ်ႉတႄႉတႄႉၶႃႈ။ ၵေႃႉထီႉသၢမ် 0887498865 ဢၼ်ၼႆႉၵေႃႈ ၶႅမ်ႉၶႃႈယဝ်ႉၼႃႇ ၸႂ်ႈလႄႈၶႃႈ။ 0882459993 ဢၼ်ၼႆႉၵေႃႈ လီတႄႉတႄႉၶႃႈၼေႃႈ လီတႄႉတႄႉၶႃႈၼႃႇ။ ၸႂ်ႈယဝ်ႉၶႃႈၼေႃႈ။ 0946459939 ၼႃႇ။ ၼႂ်းမၢႆၾူၼ်းၼႆႉ ပေႃးၽႂ်မီး 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်၊ ၽႂ်ၵေႃႈ ၶႂ်ႈယူႇၸမ် မဵတ်ႉတႃႇလီ တၢင်းႁၵ်ႉလီ လၢပ်ႈလီ မီးငိုၼ်း ၵၢၼ်ငိုၼ်းလီ ၵၢၼ်ငၢၼ်းလီ 4664 ၼႆႉ လီတႄႉတႄႉၶႃႈ။ 0945394287 ဢၼ်ၼႆႉပဵၼ်ဝိူဝ်းသထေးၼႆႉ 4287 ၼႆႉ မီးငိုၼ်းၼမ်ၸႃႉၼႆႉ။ 782428328 ၸိူဝ်းၼႆႉ မီးငိုၼ်းၼမ်ၼႃႇၶႃႈ။ 0825974699 ဢၼ်ၼႆႉၵေႃႈ မီးငိုၼ်းၼမ်ၶႃႈၼႃႇ။ ဢေႃႈၶႃႈ မႂ်ႇသုင်ယၢမ်းၵၢင်ၶမ်ႈၶႃႈ၊ ယိၼ်းလီယိၼ်းၸူမ်းၶႃႈ၊ မႂ်ႇသုင်ၶႃႈ။ 099469424 ၶႅမ်ႉၵႃႈၼႆႉ 424။ ပေႃႈသြႃႇယူႇတီႈလႂ်ၶႃႈၼႃႇ၊ ယူႇတီႈၵဵင်းမႆႇၶႃႈ၊ ယူႇတီႈၵဵင်းမႆႇ ယူႇဝတ်ႉပႃႇပဝ်ႉၶႃႈ၊ ယူႇၵျွင်းပႃႇပဝ်ႉၶႃႈၼေႃႈ၊ ယူႇႁိမ်းၵျွင်းပႃႇပဝ်ႉၶႃႈ၊ ယူႇႁိမ်းၵျွင်းပႃႇပဝ်ႉၶႃႈၼေႃႈ။ ပေႃႈသြႃႇတူၺ်းပၼ်ၽွင်ႈၶႃႈ ၸွင်ႇမၼ်းမီးငိုၼ်း။ 0652538856 ၼႃႇ မီးယူႇၶႃႈ တႄႇဝႃႈ ဢမ်ႇပေႃးမီးၼမ်။ 5665 ၼႆႉ မီးငိုၼ်းၶႃႈ၊ 5665 မီးငိုၼ်းၶႃႈၼႃႇ ငိုၼ်းလီ။ 0944248860 ၼႃႇ ဢၼ်ၼႆႉၵေႃႈ ပၢႆမီး 60၊ 60 မီးတင်းပၢႆ ဢဝ်ပႅတ်ႈႁႂ်ႈၼႃႇ မၼ်းပႆႇၶႅမ်ႉၶႃႈ။ 0626352282 ဝႃႈ ဢၼ်ၼႆႉၵေႃႈ ၸႂ်ႈလႅဝ်ၼႃႇ ၸႂ်ႈလႅဝ် ၸွင်ႇတိုၵ်ႉသိုဝ်ႉမႃးၶႃႈ ၸွင်ႇမီးငိုၼ်း တိုၵ်ႉသိုဝ်ႉမႃးမႂ်ႇၼေႃႈ။ 099178787896 မီးငိုၼ်းၼႃႇ မီးငိုၼ်းၶႃႈၼႆႉ လီဝႃႈ ၶႅမ်ႉဢဝ်ၶႃႈ လီဢဝ်ၶႃႈ။ 0994966947 ဢၼ်ၼႆႉၵေႃႈလီၶႃႈ။ 0946166896 ဢၼ်ၼႆႉၵေႃႈလီၶႃႈ။ 0622805517 ၼႃႇ ပေႃးဝႃႈမီး 0880 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ၵူၼ်းႁဝ်းၼႆႉ မိူၼ်ၵူၼ်းၵွင်ႉၵႂႃႇတီႉပႃဝႃႈ၊ ၵူၼ်းၵွင်ႉၵႂႃႇတီႉပႃ၊ ၵူၼ်းၵွင်ႉသမ်ႉၶႂ်ႈလႆႈပႃၼႆဝႃႈ။ ၵူၼ်းၵွင်ႉသမ်ႉဝႃႈ မႃးယွၼ်းပႃဢိတ်းလူး၊ ၵဝ်လူဝ်ႇမိူဝ်းႁဵတ်းၽၵ်းၵိၼ်ၼႆ။ ပေႃးႁဝ်းဢဝ်ပႃပၼ်မၼ်းလၢႆလၢႆၵေႃႈလႆႈ၊ မၼ်းမေႃပိင်ႇၺႃႇသေပွၵ်ႈၼႃႇ၊ မၼ်းမေႃပိင်ႇၺႃႇသေပွၵ်ႈ။ မိူဝ်ႈလႂ်ၵေႃႈ တေယွၼ်းၵိၼ်ၵႄႈ။ ပေႃးႁဝ်းႁၵ်ႉမၼ်း ႁဝ်းလူဝ်ႇလႆႈႁွင်ႉမၼ်းမႃးႁဵတ်းၵေႃႉႁဝ်း။ မႃးလႄႈ မႃးလႄႈ လူင်းမႃးၼႂ်းၼမ်ႉၼႆႉ ႁဝ်းၸွႆႈၵၼ်ယိပ်းၼႅင်ႈ ၸွႆႈၵၼ်ယိပ်းၼႅင်ႈ ၸွႆႈၵၼ်တတ်းၼႅင်ႈ။ ပေႃးပႃထုၵ်ႇၼႅင်ႈယဝ်ႉ ၸွႆႈၵၼ်ၺွပ်းၼႃႇ လႆႈပႃ။ ပေႃးသွၼ်မၼ်းၺွပ်းပႃ ပေႃးမၼ်းႁူႉၸၵ်းလၢႆးၺွပ်းပႃ ပေႃးမၼ်းႁူႉလၢႆးတီႉပႃ မၼ်းၵေႃႈမေႃတီႉပႃႁင်းၵူၺ်းမၼ်းၼႃႇ မေႃၺွပ်းပႃႁင်းၵူၺ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတႆးၵေႃႉႁဝ်းမႃးယွၼ်းပႃ ႁဝ်းယႃႇပေပၼ်ပႃ၊ ႁဝ်းလူဝ်ႇႁွင်ႉမၼ်းမႃး၊ မႃး ႁဝ်းၵႂႃႇဢဝ်ပႃ ၵႂႃႇဢဝ်ၸွမ်းၵၼ်၊ ဢဝ်ၼႅင်ႈၵႂႃႇတတ်းဢဝ်ၼေႃႈ၊ ဢဝ်ၼႅင်ႈၵေႃႈလႆႈ ဢဝ်သႆးၵေႃႈလႆႈ ႁဵတ်းႁိုဝ်ဢဝ်ၵေႃႈလႆႈ ၵႂႃႇဢဝ်ၸွမ်းၵၼ်။ ၼၼ်ႉၼႃႇ ပိူၼ်ႈႁွင်ႉၵူၼ်းႁၵ်ႉၵၼ်။ သွၼ်ပၼ်ပိင်ႇၺႃႇ လၢႆးတႃႇမေႃႁႃလဵင်ႉၸႂ်၊ သွၼ်ပၼ်ပိင်ႇၺႃႇ လၢႆးတႃႇႁႃၵိၼ် လၢႆးႁႃၵိၼ် လႆႈၵိၼ်ၼေႃႈ။ ၵူၼ်းႁဝ်းၼႆႉ ပေႃးႁၵ်ႉၵၼ် လူဝ်ႇသွၼ်ပိင်ႇၺႃႇပၼ်ၵၼ်။ မႃးထႅင်ႈသွင်ၵေႃႉ တူၺ်းၵွၼ်ႇၼႃႈ တူၺ်းၵွၼ်ႇ။ 062 926 616 1688 ၼႃႈ။ ဢၼ်ၼႆႉပဵၼ်သထေး ဢၼ်ၼႆႉ 1688 ၼႆႉ 1688 ၼႆႉ ပဵၼ်သထေး ပဵၼ်သထေးၶႃႈ ပဵၼ်ၵူၼ်းမီးၼႃႈ။ လီၶႃႈ လီတႄႉတႄႉၶႃႈ။ ပေႃးႁဝ်းယိၼ်းလုင်းသြႃႇလၢတ်ႈယဝ်ႉၼႆ ႁဝ်းလူဝ်ႇၵႂႃႇတူၺ်းပၼ် တႆးၵေႃႉတႆးသေႈႁဝ်း ၵူၼ်းႁူႉၸၵ်းႁဝ်း ၵူႈၵေႃႉၵူႈၵေႃႉ ႁႂ်ႈၶဝ်ပိၼ်ႇ ႁႂ်ႈၶဝ်လႅၵ်ႈ လၢတ်ႈၼႄၶဝ်ႁေ မၼ်းလီၼႃႈ။ ပေႃးဝႃႈလီၵေႃႈလီဢိူဝ်ႈ၊ ပေႃးဝႃႈဢမ်ႇလီၵေႃႈဢမ်ႇလီၼႃႈ၊ လၢတ်ႈၼႄၶဝ်ႁေ။ 094 528 828 86 ၼႃႈ၊ ၶႅမ်ႉၶႃႈ လီၶႃႈ။ ပေႃးမီးပႅတ်ႇၼမ်ၼိုင်ႈ ၶႅၼ်းလီဢႃႈ။ ပႅတ်ႇၼႆႉ မီးသီႇတူဝ်ၵေႃႈလႆႈၼႃႈ။ ပေႃးမီးပႅတ်ႇလၢႆလၢႆ သီႇတူဝ်ၼႆႉ ၵႃႈထူၼ်ႈဢႃႈၼႃႈ၊ ၵႃႈယႂ်ႇထူၼ်ႈဢႃႈ။ ပေႃးဝႃႈပႅတ်ႇၼႆႉ ပွင်ႇဝႃႈသထေးၼႃႈ၊ ပႅတ်ႇၼႆႉ ပွင်ႇဝႃႈသထေး။ ပေႃးတႅမ်ႈပႅတ်ႇၼႆႉ ပဵၼ်ၸွၵ်းငိုၼ်းၼၼ်ႉၼႃႈ။ တူဝ်ပႅတ်ႇၼႆႉၼႃႈ ပဵၼ်သထေး။ ၶႅမ်ႉဢဝ်ၶႃႈ လီဢဝ်ၶႃႈ၊ သင်ႇထုၵ်ႇဢဝ်ၶႃႈ။ 061 719 9485။ မၼ်းတွင်ႈသိုဝ်ႉမႂ်ႇဢဝ် ႁႃမႂ်ႇ ဢၼ်တီႈတူဝ်မီးငိုၼ်းမၼ်းၼႃႈ။ ႁဝ်းဝႃႈ တူဝ်မီးငိုၼ်းၼႆႉ 3663၊ 4664၊ 2992၊ 5665၊ 8228၊ 7887၊ 789၊ 289 ၸိူဝ်းၼၼ်ႉ မီးငိုၼ်းၼမ်။ ႁႃဢၼ်မီးငိုၼ်းမၼ်းၼႃႈ။ ပေႃးႁဝ်းၵႂႃႇသိုဝ်ႉမႂ်ႇၼႆ ႁဝ်းတူၺ်းဢၼ်တူဝ်မီးငိုၼ်းမႃးၸႂ်ႉ။ ပေႃးမၼ်းမီးငိုၼ်းၵေႃႈ ႁဝ်းယႃႇပေဢဝ်။ ပေႃးမၼ်းမီးငိုၼ်းၼႃႈ မိူၼ်ႁိုဝ် မိူၼ်တူၼ်ႈမၢၵ်ႇၸွၵ်း မၼ်းမီးမၢၵ်ႇ၊ တူၼ်ႈမၢၵ်ႇၸွၵ်း မၼ်းမီးမၢၵ်ႇ မၼ်းၸၢင်ႈၵိၼ်ႁင်း၊ တူၼ်ႈမၢၵ်ႇလၢင်း မၼ်းမီးမၢၵ်ႇ မၼ်းၸၢင်ႈၵိၼ်ႁင်း၊ တူၼ်ႈမၢၵ်ႇမူင်ႈ မၼ်းမီးမၢၵ်ႇ မၼ်းၸၢင်ႈၵိၼ်ႁင်းၼေႃႈ။ ပေႃးမၢၵ်ႇၼမ်ၵေႃႈ လႆႈၵိၼ်လိူင်ႇ။ ႁဝ်းၸႂ်ႉမၢႆၽူင်းၵေႃႈ ႁဝ်းလူဝ်ႇတူၺ်းတူဝ်မီးငိုၼ်းမၼ်းၼေႃႈ။ ၵူၺ်းၵႃႈ ၶၢဝ်းလႂ်ၶၢဝ်းၼၼ်ႉ မိူဝ်ႈလႂ်မိူဝ်ႈၼၼ်ႉ ႁဝ်းလူဝ်ႇတူၺ်းၶၢဝ်းယၢမ်းမၼ်းၼေႃႈ။ ပေႃးပဵၼ်လွၼ်ႉႁူင်းႁဵၼ်း တိုၵ်ႉသွၼ်ပိင်ႇၺႃႇ တိုၵ်ႉၶိုၼ်ႈႁူင်းႁဵၼ်း ဢၼ်ၼၼ်ႉတႄႉ လူဝ်ႇပိင်ႇၺႃႇလီ ၺၢၼ်ႇလီ ဢၵျၢင်ႉလီ ၼႃႈ၊ လူဝ်ႇဢၵျၢင်ႉလီ မၢႆၽူင်းဢၵျၢင်ႉလီ ပိင်ႇၺႃႇလီ ၺၢၼ်ႇလီ ၺၢၼ်ႇၽၢႆသမ်ႉ မၼ်းလူဝ်ႇမီး 154 145 514 415 ၼၼ်ႉၼႃႈ၊ 4554 154 145 ၼၼ်ႉၼႃႈ။ မၼ်းပဵၼ်ၽၢႆႇပိင်ႇၺႃႇ ႁဵၼ်းပိင်ႇၺႃႇ ၺၢၼ်ႇၽၢႆ ၺၢၼ်ႇလီ ပိင်ႇၺႃႇလီ။ ပေႃးပဵၼ်ၵူၼ်းလူင်သမ်ႉ လူဝ်ႇတူဝ်မီးငိုၼ်းမၼ်းၼႃႈ။ ၵူၼ်းလူင်ၼႆႉ လူဝ်ႇမီးငိုၼ်း လူဝ်ႇၸႂ်ႉငိုၼ်း၊ ဢီႈသင်ၵေႃႈ လူဝ်ႇၸႂ်ႉငိုၼ်းၵူႈမဵဝ်း။ ၵူၼ်းလူင်ၼႆႉ ၵႂႃႇတၢင်းၵေႃႈ လူဝ်ႇၸႂ်ႉငိုၼ်းဢႃႈ၊ သိုဝ်ႉၶဝ်ႈၽၵ်းၵိၼ်ၵေႃႈ လူဝ်ႇၸႂ်ႉငိုၼ်းဢႃႈ၊ ၵႂႃႇတၢင်းလႂ်ၵေႃႈ လူဝ်ႇငိုၼ်းတီႈဢႃႈ။ ၵွပ်ႈပိူဝ်ႈၵူၼ်းလူင်ၼႆႉ လူဝ်ႇငိုၼ်းလႄႈ ပေႃးႁဝ်းတေၸႂ်ႉမၢႆၽူင်းၼႆ ႁဝ်းလူဝ်ႇႁႃမၢႆၽူင်း တူဝ်ၼပ်ႉ ဢၼ်မီးငိုၼ်းမၼ်းၶႃႈ ၼႃႈ။ ပေႃးဢမ်ႇမီးငိုၼ်းၵေႃႈ ယႃႇပေၸႂ်ႉၶႃႈ ဢပျတ်ႈ။ 062 0756 437 ဢၼ်ၼႆႉ မၼ်းမီးငိုၼ်း ဢပျတ်ႈၼႃႈ။ ပၢႆလိူဝ်မီးငိုၼ်း သမ်ႉမီးၽေးၼႆ ဢပျတ်ႈ ၽေးၼမ် ၽေးၶဵၼ်ၼမ်ၼႃႈ။ လၢႆတူဝ်ၵေႃႈ လီၶႃႈယဝ်ႉ၊ ႁႂ်ႈလီၵူႈတူဝ် ၵူႈတူဝ်ၶႃႈၼႃႈ။ ႁႂ်ႈလီၵူႈတူဝ်။ 639565 424282895 လီၵူႈတူဝ်ၼႃႇ ၼႃႇ။ ပေႃးတေၼပ်ႉႁႂ်ႈလီလီ ဝႃႈတႄႉ ႁဝ်းလူဝ်ႇႁူႉတီႈပွင်ႇဝႆႉ၊ ပေႃးႁူႉတီႈပွင်ႇဝႃႈ တူဝ်လႂ်မီးငိုၼ်း တူဝ်လႂ်လွတ်ႈၽေး တူဝ်လႂ်မီးပိင်ႇၺႃႇ တူဝ်လႂ်မီးတၢင်းႁၵ်ႉၼႆ ပေႃးႁူႉတီႈပွင်ႇဢႃႉ ႁဝ်းၵေႃႈၸၢင်ႈဢဝ်မႃးၸႂ်ႉပဵၼ်ၽွၼ်းလီ တႃႇၵူၼ်းႁဝ်း။ ႁဝ်းလူဝ်ႇဢဝ်မႃးၸႂ်ႉတႃႇၵူၼ်းႁဝ်းႁႂ်ႈလႆႈလီ ဢဝ်မႃးၸႂ်ႉပဵၼ်ၽွၼ်းလီၶႃႈ။ 09792352982 ၼႆဝႃႈ။ ဢၼ်ၼႆႉလီယူႇၶႃႈ။ 094424848860 ဢၼ်ၼႆႉ ဢဝ် 8 ႁႂ်ႈ ယႃႇပေၸႂ်ႉ ဢမ်ႇလီ၊ 60 ၼႆႉ ဢမ်ႇလီ။ 0922326647 ၼႃႇ ဢၼ်ၼႆႉလႆႈၶႃႈ ၸႂ်ႈလႄႈ။ ပေႃးမီးသွင်ၼမ်ၼႆၼႆႉ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမေႃႁၵ်ႉ။ ပေႃးမီး 32 ႁႂ်ႈမဵတ်ႉတႃႇလီၼႃႇ၊ 326 ၼႆႉ မဵတ်ႉတႃႇလူင်။ 326623 ၼႃႇ၊ 4664 ၸႂ်ႈမဵတ်ႉတႃႇလူင် မဵတ်ႉတႃႇလူင် မဵတ်ႉတႃႇယႂ်ႇ။ 0992847435 ၼႆႉ ဢၼ်ၼႆႉၵေႃႈလႆႈၶႃႈ။ 0628699798 ၼႃႇ ဢၼ်ၼႆႉၵေႃႈလႆႈယူႇ။ ၵေႃႈပေႃး 98 လူင်းလင်ပၢႆၼႆႉ မၼ်းပဵၼ်ၵူၼ်းမီးဢမ်းၼၢတ်ႈၼႃႇ ဢမ်းၼၢတ်ႈ မၼ်းၸႂ်ႉဢမ်းၼၢတ်ႈ ၸႂ်ႉဢမ်းၼၢတ်ႈ ပေႃး 98 ဝႆႉတၢင်းပၢႆၼႆႉ မၼ်းပေႃးလီႁၵ်ႉ။ ပေႃးၶႂ်ႈႁႂ်ႈလီႁၵ်ႉၼႆလူး 123 ၼႃႇ ၼပ်ႉတူၺ်းလူး 123 123 မႃးၵေႃႈ တူဝ်ထီႉသီႇ တူဝ်ထီႉႁႃႈ တူဝ်ထီႉႁူၵ်း တူဝ်ထီႉၸဵတ်းၼႃႇ ႁႂ်ႈပဵၼ်မဵတ်ႉတႃႇ ႁႂ်ႈပဵၼ်တူဝ်မဵတ်ႉတႃႇ ႁႂ်ႈပဵၼ်တူဝ်မဵတ်ႉတႃႇၼႆလီၼႃႇ 4664 3663 5665 ၸိူဝ်းၼႆႉပဵၼ်တူဝ်မဵတ်ႉတႃႇ မဵတ်ႉတႃႇလီ ဢၸုၼ်းလီ။ ပေႃးႁဝ်းတမ်းမႅၼ်ႈတီႈ ပေႃးၼႆ ႁဝ်းပဵၼ်ၵူၼ်းမီးမဵတ်ႉတႃႇလီၵမ်းလဵဝ်။ 5115 1991 9669 ၸိူဝ်းၼႆႉ ပေႃးႁဝ်းတမ်းပဵၼ်တီႈ ဢၼ်တီႈထီႉသီႇ ထီႉႁႃႈ ထီႉႁူၵ်းၼႆႉ ပေႃးႁဝ်းတမ်းမႅၼ်ႈတီႈၼႆႉ လီတႄႉလီဝႃႈၵမ်းလဵဝ်။ 0992847435 ၼေႃႈ ၸႂ်ႈလႄႈၶႃႈ။ 0628697898 ၼႃႇ 998 ၶႅမ်ႉမႃးၶႃႈ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ။ 10 မူင်းၵေႃႈ မႃးထိုင်ယဝ်ႉၼေႃႈ။ 10 မူင်းၵေႃႈ မႃးထိုင်ယဝ်ႉၶႃႈ။ 62 ၼႆႉ ဢုပ်ႇသင်ၵေႃႈ ပဵၼ်ငိုၼ်း လႆႈငိုၼ်း 62။ 28 ၼႆႉ မီးငိုၼ်းၼမ်၊ 86 ၵေႃႈ လႆႈငိုၼ်းငၢႆႈ၊ 96 69 ၵေႃႈ လႆႈငိုၼ်းငၢႆႈ၊ 97 978 ၼႆႉ ပိူၼ်ႈႁွင်ႉမင်းၵွၼ်း၊ 789 ၼႆႉ ပဵၼ်တူဝ်မင်းၵွၼ်းၼႃႇ၊ 98 ၼႃႇ မီးပႃႇရမီႇၼႃႇ မီးပႃႇရမီႇ။ 98 89 ၼႆႉ မီးပႃႇရမီႇ မီးဢမ်းၼၢတ်ႈၼေႃႈ။ 0657785887 ၼႃႇ။ ၵေႃႈၸႂ်ႉလႆႈၵေႃႈ ပေႃးမီး 8 ၼႆ 7887 ၼႆႉ မီးငိုၼ်းဢေႃႈၼႃႇ မီးငိုၼ်းၼမ်ဢေႃႈ။ 0889892564 ဢၼ်ၼႆႉၵေႃႈလီၶႃႈ။ ယိၼ်းၸူမ်းၶႃႈ လုင်းသလႃႇ။ 0985743878 ဢၼ်ၼႆႉၵေႃႈလႆႈၵိၼ်ၼႃႇ ၼႃႇ ယိၼ်းၸူမ်းယဝ်ႉၶႃႈ။ 0987746380 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႄႉ 80 မီးတင်းပၢႆ။ 0626352282 ပေႃးဢဝ် 82 ဝႆႉတၢင်းပၢႆၼႆႉ ပဵၼ်ၵူၼ်းၸႂ်ဢူၼ်ႈၸႂ်ဢွၼ်ႇၼႃႇ။ ပေႃးဢဝ်ၵႂႃႇ 2 ၵႂႃႇဝႆႉတၢင်းပၢႆၼႆႉ ပဵၼ်ၵူၼ်းၸႂ်ဢူၼ်ႈၸႂ်ဢွၼ်ႇၼႃႇ။ တႄႇပေႃးပဵၼ်ၵူၼ်းယိင်းတႄႉလီဝႆႉ ပဵၼ်ၵူၼ်းၸၢႆးတႄႉ ၸႂ်ဢွၼ်ႇၼႆႉ ဢမ်ႇလႆႈ။ 090440667 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 0905838919 ၼႃႇ ဢၼ်ၼႆႉမၼ်းမီးငိုၼ်းၶႃႈ တူဝ်ငိုၼ်းပႃး။ 0930326519 ၼႃႇ ဢၼ်ၼႆႉၵေႃႈႁႃမႂ်ႇၼေႃႈ။ 0989545824 ၼႃႇ ဢၼ်ၼႆႉၵေႃႈ ပႆႇၶႅမ်ႉတႄႉတႄႉၶႃႈ ပႆႇၶႅမ်ႉ မၼ်း 34 မီးတင်းပၢႆ သူပ်းၵျၢမ်းၼႃႇ။ 06266229269 ၶႅမ်ႉၵႃႈၼႃႇ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ လီတႄႉတႄႉ။ 0994694248 ၼႆႉၵေႃႈလႆႈၼႃႇ။ 0930326519 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 0638892564 လႆႈၶႃႈ။ 0945322435 ဢၼ်ၼႆႉၵေႃႈလီၶႃႈ။ 0996690462 ၼႆႉ လႆႈၶႃႈ။ ဢၼ်ၼႆႉၵေႃႈ ၵူၺ်းၵႃႈ 0 မီးၼႂ်းၵၢင်ၼႆႉ ဢမ်ႇပေႃးၶႅမ်ႉၼႃႇ။ ငိုၼ်းႁူဝ်ႉၼႃႇ ငိုၼ်းႁူဝ်ႉ ငိုၼ်းႁူဝ်ႉႁေ ပဵၼ်ယေႃးၵႃႇႁေၼႃႇ။ 09791143701 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ 0632969893 ဢၼ်ၼႆႉလီဢေႃႈၶႃႈ လီဢႃႈ။ 0877874383 ဢၼ်ၼႆႉဢမ်ႇမီးငိုၼ်း ႁႃမႂ်ႇၼေႃႈ ႁႃမႂ်ႇ။ 0875679119 ဢၼ်ၼႆႉမီး 67 6776 ၼႆႉ မူၺ်ႉလူင် ဢမ်ႇလီ ဢဝ်ပႅတ်ႈႁႂ်ႈ။ 0950919958 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ သုၼ်ၼမ်ၼႃႇ။ 10 မူင်းဢႃႈၶႃႈ ပေႃႈမႄႈပီႈၼွင်ႉၶဝ် 10 မူင်းၶႃႈၼႃႈ။ ယွၼ်းဢၶႂၢင်ႉ လၢတ်ႈတေႃႇပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် တီႈၵႃႈၼႆႉၵွၼ်ႇ။ ၵေႃႈဝႃႈ ၶႃႈတၼ်းလိုၵ်ႉ ၶႃႈၵေႃႈမႃးလိုၵ်ႉ၊ ပေႃးၶႃႈတၼ်းၸဝ်ႉ ၶႃႈၵေႃႈတေမႃးၸဝ်ႉ။ မိူဝ်ႈၽုၵ်ႈမိူဝ်ႈႁိုဝ်း ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မိူဝ်ႈၼႆႉတႄႉ ၶၢဝ်းယၢမ်းမၼ်းတဵမ်ယဝ်ႉၶႃႈၼေႃႈ 10 မူင်းဢႃႈ။ 0853815307 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႈ ဢမ်ႇလီၶႃႈ။ ၶႃႈတေသူင်ႇပၼ်ၼႃႈ တီႈဢၼ်ယွၼ်းမႃးႁူၵ်းတူဝ်ၼႆႉ ၶႃႈတေသူင်ႇပၼ်ၼႃႈ သူင်ႇၵမ်းလဵဝ်ၶႃႈၼႃႈ။ ၶႃႈတေသူင်ႇၵမ်းလဵဝ် ပေႃးၶႃႈၵိုတ်းၶေႃႈၵႂၢမ်းမႃးၵေႃႈ ၶႃႈတေသူင်ႇပၼ်သူၸဝ်ႈ။ ဢၼ်သူၸဝ်ႈယွၼ်းမႃးႁူၵ်းတူဝ် တေၵႂႃႇၸႂ်ႉပဵၼ် ဢၼ်ပိူၼ်ႈႁွင်ႉဝႃႈ ယေးငိုၼ်းၼႃႈ။ ၶႃႈတေသူင်ႇပၼ်သူၸဝ်ႈလိူၵ်ႈဢဝ်ၼႃႈ။ ၶႅမ်ႉၵူႈတူဝ် ဢဝ်ၶႃႈႁဵတ်းဝႆႉဝႃႈ ႁူၵ်းတူဝ် ႁူၵ်းတူဝ် မၢႆယေးငိုၼ်း။ ဢၼ်ၼႆႉ ယႃႇပေလၢတ်ႈၽႂ်၊ ပေႃးလႆႈဢဝ်ႁႂ်ႈႁူႉၵေႃႉလဵဝ်၊ ယႃႇပေလၢတ်ႈၼႄပိူၼ်ႈ၊ ယႃႇပေလၢတ်ႈၼႄၽႂ်။ ၽူဝ်မေးၵၼ်ၵေႃႈ ပိူၼ်ႈဢမ်ႇလၢတ်ႈဢႃႈ၊ ပိူၼ်ႈဢမ်ႇလၢတ်ႈၼႄၽႂ်ၵေႃႉၶႃႈ။ ဢၼ်ၼႆႉၼႆႉ ပေႃးၽႂ်ႁူႉၵေႃႈ ဢဝ်ႁင်းၵူၺ်းၽႂ်ၵူၺ်းမၼ်းဢႃႈ။ ပိူၼ်ႈဝႃႈ မၢႆယေးငိုၼ်းႁူၵ်းတူဝ် ႁူႉႁင်းၵူၺ်း ဢဝ်ႁင်းၵူၺ်း ၸႂ်ႉႁင်းၵူၺ်းၵေႃႉလဵဝ်ၼႃႈ။ ပဵၼ်ၵႂၢမ်းလပ်ႉၼႃႈ ပဵၼ်ၵႂၢမ်းလပ်ႉ။ ပဵၼ်ၵႂၢမ်းလပ်ႉ ႁင်းၵူၺ်းၽႂ်ၵူၺ်းမၼ်းဢႃႈ။ မၢႆယေးငိုၼ်းႁူၵ်းတူဝ်ၼႃႇ လုင်းသြႃႇတေသူင်ႇပၼ်ၵူႈၵေႃႉ။ ၽႂ်လႆႈယွၼ်းမႃးၵေႃႈလႆႈ၊ ပေႃးၽႂ်လူဝ်ႇၵေႃႈယွၼ်းမႃးၼႃႇ။ တေသူင်ႇပၼ်လၢႆလၢႆ ဢမ်ႇလႆႈသဵင်ႈငိုၼ်းၼႃႇ။ ဢဝ်ၵႂႃႇၸႂ်ႉတိုဝ်း ႁႂ်ႈမီးငိုၼ်းၼမ် ႁႂ်ႈလႆႈပဵၼ်ၵူၼ်းမီး ပဵၼ်သထေးၵၼ် ႁင်းၽႂ်ႁင်းမၼ်းၼႃႇ။ 09426939633 ၶႅမ်ႉၵႄႈ 33 33 ၼႆႉ မီးႁႅင်းဢႃႈ။ ပိတ်ႉပလုင်းၵေႃႈလႆႈ ႁႅင်းယႂ်ႇၼႃႇ။ 09677969953။ ဢၼ်ၼႆႉမၼ်းမီး 67 ပေႃးမီး 67 ၼႆႉ ဢမ်ႇလီ ဢဝ်ပႅတ်ႈႁေ။ 67 76 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁေၼႃႇ။ 67 76 ၼႆႉ ဢမ်ႇလီ၊ 1221 ၵေႃႈဢမ်ႇလီ၊ 1331 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ၊ 67 76 ၵေႃႈဢမ်ႇလီ၊ 3773 ဢၼ်ၼႆႉၵေႃႈဢမ်ႇလီၶႃႈၼႃႇ။ 1221 ပိူၼ်ႈဢမ်ႇႁၵ်ႉ၊ 1331 ၸႂ်ပိတ်း ၸႂ်လမ်ငၢႆႈ တေႃးသယႂ်ႇ ၸႂ်ၵျၢမ်း ဢၼ်ၼႆႉၵေႃႈ မၼ်းမီးလၢပ်ႈ။ 1881 ၺႃးပႅတ်ႉၺႃးလႅၼ်။ 67 76 ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၼႃႇ 67 76 ၼႆႉၼႃႇ။ 3773 ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼမ်ၼႃႇၼေႃႈ။ ၸိူဝ်းၼႆႉမၼ်းလီၶႃႈ ဝႄႈႁေ လိူၵ်ႈၸႂ်ႉဢၼ်လီၶႃႈ ပီႈၼွင်ႉ ၵူႈၵေႃႉၵူႈၵူၼ်း တႆးၵေႃႉၵူႈၵေႃႉ ႁႂ်ႈသူၸဝ်ႈ မၢၵ်ႈမီးငိုၼ်းၶမ်းၼမ်ၼမ် ႁႂ်ႈၶိုၼ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ၶတ်းၸႂ် ႁင်းၽႂ်ႁင်းမၼ်း ၶတ်းၸႂ် မႄးတူဝ်မႄးၸႂ် မႄးဢၵျၢင်ႉတၢင်းယၢမ်ႈ ပူၵ်းပွင်ၽဝၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈပဵၼ်ၵူၼ်း မၼ်ႈၵိုမ်း မၼ်ႈၶူင်း ၵႅၼ်ႇၶႅင် မၢၵ်ႈမီး ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး မီးငိုၼ်းမီးၶမ်း မီးဢဵၼ်မီးႁႅင်း ႁႂ်ႈမီးပိင်ႇၺႃႇ ႁႂ်ႈမီးတႆးၵေႃႉလီ ႁႂ်ႈမီးၸိုဝ်ႈသဵင်လီ ႁႂ်ႈမီးသြႃႇသမႃးလီ ႁႂ်ႈမီးပေႃႈလဵင်ႉလီ မႄႈလဵင်ႉလီ ႁႂ်ႈမီးလုၵ်ႈလၢင်းလီ ႁႂ်ႈမီးၼႃႈႁိူၼ်းလီ ႁႂ်ႈမီးတႆးၵေႃႉလီ ႁႂ်ႈမီးပႃႇရမီႇလီ ပိင်ႇၺႃႇလီ ၺၢၼ်ႇလီ သတိပိင်ႇၺႃႇဢၼ်လီ ပေႃႇမႃး ပႃႇရမီႇဢၼ်လီ ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးထႅင်ႈၵေႃႉ 095-121-9513 ဢမ်ႇလီၶႃႈ ဢဝ်ပႅတ်ႈႁေၼႃႇ။ 1221 ဢမ်ႇလီ၊ 1331 ၵေႃႈဢမ်ႇလီၶႃႈ။ မႂ်ႇသုင်ၶႃႈၼေႃႈ ၵူႈၵေႃႉၵူႈၵူၼ်းၶႃႈ။ ၶၢဝ်းယၢမ်းတဵမ်မႃးၶႃႈ။ ယွၼ်းမႂ်ႇသုင်ၶႃႈ မႂ်ႇသုင်ၶႃႈ။